ဢေႃႈၶႃႈ မႂ်ႇသုင်ၶႃႈ သဝၢတ်ႇလီတႆးၸဝ်ႈမၢၼ်ႈၶႃႈၼေႃႈ။ ဝၼ်းၼႆႉ ဝၼ်းဢွၼ်ႇၶႃႈ 11 ၶႃႈၼေႃႈ။ ၾၢႆႇတႃႇ မႃႇၽႅတ်ႈ ၾႅမ်၊ ၾၢႆႇတႃႇ မႃႇၽႅတ်ႈ ယၵ်း ၾႅမ်ႇ၊ ၾၢႆႇတႃႇ မႃႇၽႅတ်ႈ ၸမ်ႈ ၾႅမ်ႈ၊ ၾၢႆႇတႃႇ မႃႇၽႅတ်ႈ ၸမ်ႈၼႃႈ ၾႅမ်း၊ ၾၢႆႇတႃႇ မႃႇၽႅတ်ႈ ၸမ်ႈတႂ်ႈ ၾႅမ်ႉ၊ ၾၢႆႇတႃႇ မႃႇၽႅတ်ႈ ယၵ်းၶိုၼ်ႈ ၾႅမ်ႊ။ ၾႅမ် ၾႅမ်ႇ ၾႅမ်ႈ ၾႅမ်း ၾႅမ်ႉ ၾႅမ်ႊ 12 ၶႃႈ။ ၾၢႆႇတႃႇ မႃႇၽႅတ်ႈ ၾႅမ်၊ ၾၢႆႇတႃႇ မႃႇၽႅတ်ႈ ယၵ်း ၾႅမ်ႇ၊ ၾၢႆႇတႃႇ မႃႇၽႅတ်ႈ ၸမ်ႈ ၾႅမ်ႈ၊ ၾၢႆႇတႃႇ မႃႇၽႅတ်ႈ ၸမ်ႈၼႃႈ ၾႅမ်း၊ ၾၢႆႇတႃႇ မႃႇၽႅတ်ႈ ၸမ်ႈတႂ်ႈ ၾႅမ်ႉ၊ ၾၢႆႇတႃႇ မႃႇၽႅတ်ႈ ယၵ်းၶိုၼ်ႈ ၾႅမ်ႊ။ ၾႅမ် ၾႅမ်ႇ ၾႅမ်ႈ ၾႅမ်း ၾႅမ်ႉ ၾႅမ်ႊ 13 ၶႃႈ။ မၢႆႉတႃႇ မႃႇၽႅတ်ႈ မႅမ်၊ မၢႆႉတႃႇ မႃႇၽႅတ်ႈ ယၵ်း မႅမ်ႇ၊ မၢႆႉတႃႇ မႃႇၽႅတ်ႈ ၸမ်ႈ မႅမ်ႈ၊ မၢႆႉတႃႇ မႃႇၽႅတ်ႈ ၸမ်ႈၼႃႈ မႅမ်း၊ မၢႆႉတႃႇ မႃႇၽႅတ်ႈ ၸမ်ႈတႂ်ႈ မႅမ်ႉ၊ မၢႆႉတႃႇ မႃႇၽႅတ်ႈ ယၵ်းၶိုၼ်ႈ မႅမ်ႊ။ မႅမ် မႅမ်ႇ မႅမ်ႈ မႅမ်း မႅမ်ႉ မႅမ်ႊ 14 ၶႃႈ။ ယၢႆႉတႃႇ မႃႇၽႅတ်ႈ ယႅမ်၊ ယၢႆႉတႃႇ မႃႇၽႅတ်ႈ ယၵ်း ယႅမ်ႇ၊ ယၢႆႉတႃႇ မႃႇၽႅတ်ႈ ၸမ်ႈ ယႅမ်ႈ၊ ယၢႆႉတႃႇ မႃႇၽႅတ်ႈ ၸမ်ႈၼႃႈ ယႅမ်း၊ ယၢႆႉတႃႇ မႃႇၽႅတ်ႈ ၸမ်ႈတႂ်ႈ ယႅမ်ႉ၊ ယၢႆႉတႃႇ မႃႇၽႅတ်ႈ ယၵ်းၶိုၼ်ႈ ယႅမ်ႊ။ ယႅမ် ယႅမ်ႇ ယႅမ်ႈ ယႅမ်း ယႅမ်ႉ ယႅမ်ႊ။ ၶေႃႈ 15 ၶႃႈၼေႃႈ။ လၢႆႉတႃႇ မႃႇၽႅတ်ႈ လႅမ်၊ လၢႆႉတႃႇ မႃႇၽႅတ်ႈ ယၵ်း လႅမ်ႇ၊ လၢႆႉတႃႇ မႃႇၽႅတ်ႈ ၸမ်ႈ လႅမ်ႈ၊ လၢႆႉတႃႇ မႃႇၽႅတ်ႈ ၸမ်ႈၼႃႈ လႅမ်း၊ လၢႆႉတႃႇ မႃႇၽႅတ်ႈ ၸမ်ႈတႂ်ႈ လႅမ်ႉ၊ လၢႆႉတႃႇ မႃႇၽႅတ်ႈ ယၵ်းၶိုၼ်ႈ လႅမ်ႊ။ လႅမ် လႅမ်ႇ လႅမ်ႈ လႅမ်း လႅမ်ႉ လႅမ်ႊ။ 16 ၶႃႈ။ လၢႆႉတႃႇ မႃႇၽႅတ်ႈ လႅမ်၊ လၢႆႉတႃႇ မႃႇၽႅတ်ႈ ယၵ်း လႅမ်ႇ၊ လၢႆႉတႃႇ မႃႇၽႅတ်ႈ ၸမ်ႈ လႅမ်ႈ၊ လၢႆႉတႃႇ မႃႇၽႅတ်ႈ ၸမ်ႈၼႃႈ လႅမ်း၊ လၢႆႉတႃႇ မႃႇၽႅတ်ႈ ၸမ်ႈတႂ်ႈ လႅမ်ႉ၊ လၢႆႉတႃႇ မႃႇၽႅတ်ႈ ယၵ်းၶိုၼ်ႈ လႅမ်ႊ။ လႅမ် လႅမ်ႇ လႅမ်ႈ လႅမ်း လႅမ်ႉ လႅမ်ႊ။ 17 ၶႃႈ။ ဝၢႆႉတႃႇ မႃႇၽႅတ်ႈ ဝႅမ်၊ ဝၢႆႉတႃႇ မႃႇၽႅတ်ႈ ယၵ်း ဝႅမ်ႇ၊ ဝၢႆႉတႃႇ မႃႇၽႅတ်ႈ ၸမ်ႈ ဝႅမ်ႈ၊ ဝၢႆႉတႃႇ မႃႇၽႅတ်ႈ ၸမ်ႈၼႃႈ ဝႅမ်း၊ ဝၢႆႉတႃႇ မႃႇၽႅတ်ႈ ၸမ်ႈတႂ်ႈ ဝႅမ်ႉ၊ ဝၢႆႉတႃႇ မႃႇၽႅတ်ႈ ယၵ်းၶိုၼ်ႈ ဝႅမ်ႊ။ ဝႅမ် ဝႅမ်ႇ ဝႅမ်ႈ ဝႅမ်း ဝႅမ်ႉ ဝႅမ်ႊ။ 18 ၶႃႈ။ ႁၢႆႉတႃႇ မႃႇၽႅတ်ႈ ႁႅမ်၊ ႁၢႆႉတႃႇ မႃႇၽႅတ်ႈ ယၵ်း ႁႅမ်ႇ၊ ႁၢႆႉတႃႇ မႃႇၽႅတ်ႈ ၸမ်ႈ ႁႅမ်ႈ၊ ႁၢႆႉတႃႇ မႃႇၽႅတ်ႈ ၸမ်ႈၼႃႈ ႁႅမ်း၊ ႁၢႆႉတႃႇ မႃႇၽႅတ်ႈ ၸမ်ႈတႂ်ႈ ႁႅမ်ႉ၊ ႁၢႆႉတႃႇ မႃႇၽႅတ်ႈ ယၵ်းၶိုၼ်ႈ ႁႅမ်ႊ။ ႁႅမ် ႁႅမ်ႇ ႁႅမ်ႈ ႁႅမ်း ႁႅမ်ႉ ႁႅမ်ႊ။ 19 ၶႃႈၼေႃႈ။ ဢၢႆႉတႃႇ မႃႇၽႅတ်ႈ ဢႅမ်၊ ဢၢႆႉတႃႇ မႃႇၽႅတ်ႈ ယၵ်း ဢႅမ်ႇ၊ ဢၢႆႉတႃႇ မႃႇၽႅတ်ႈ ၸမ်ႈ ဢႅမ်ႈ၊ ဢၢႆႉတႃႇ မႃႇၽႅတ်ႈ ၸမ်ႈၼႃႈ ဢႅမ်း၊ ဢၢႆႉတႃႇ မႃႇၽႅတ်ႈ ၸမ်ႈတႂ်ႈ ဢႅမ်ႉ၊ ဢၢႆႉတႃႇ မႃႇၽႅတ်ႈ ယၵ်းၶိုၼ်ႈ ဢႅမ်ႊ။ ဢႅမ် ဢႅမ်ႇ ဢႅမ်ႈ ဢႅမ်း ဢႅမ်ႉ ဢႅမ်ႊ။ ဢေႃႈၶႃႈ လူင်ၶႃႈၼေႃႈ။ 11 ၶႃႈ။ ၾႅမ် ၾႅမ်ႇ 11 ၶႃႈ။ ၾႅမ် ၾႅမ်ႇ ၾႅမ်ႈ ၾႅမ်း ၾႅမ်ႉ ၾႅမ်ႊ။ 12 ၶႃႈ။ ၾႅမ် ၾႅမ်ႇ ၾႅမ်ႈ ၾႅမ်း ၾႅမ်ႉ ၾႅမ်ႊ။ 13 ၶႃႈ။ မႅမ် မႅမ်ႇ မႅမ်ႈ မႅမ်း မႅမ်ႉ မႅမ်ႊ။ 14 ၶႃႈ။ ယႅမ် ယႅမ်ႇ ယႅမ်ႈ ယႅမ်း ယႅမ်ႉ ယႅမ်ႊ။ 15 ၶႃႈ။ လႅမ် လႅမ်ႇ လႅမ်ႈ လႅမ်း လႅမ်ႉ လႅမ်ႊ။ ဢေႃႈၶႃႈ။ 16 ၶႃႈ။ လႅမ် လႅမ်ႇ လႅမ်ႈ လႅမ်း လႅမ်ႉ လႅမ်ႊ။ 17 ဝႅမ် ဝႅမ်ႇ ဝႅမ်ႈ ဝႅမ်း ဝႅမ်ႉ ဝႅမ်ႊ။ 18 ႁႅမ် ႁႅမ်ႇ ႁႅမ်ႈ ႁႅမ်း ႁႅမ်ႉ ႁႅမ်ႊ။ 19 ဢႅမ် ဢႅမ်ႇ ဢႅမ်ႈ ဢႅမ်း ဢႅမ်ႉ ဢႅမ်ႊ ဢႅမ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။